မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း လွင်ႈလူႉသုမ်းလူင် ယွၼ်ႉပိူဝ်ႈၽႅၼ်ႇလိၼ်ဝႆ ပေႃးယဝ်ႉၵေႃႈ တေမႃးဢုပ်ႇဢူဝ်းတင်းပီႈၼွင်ႉႁဝ်းၼႆၶႃႈ။ တွၼ်ႈၼႆႉ တေပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ။ ၼေႃႈ တီႈဝဵင်းလိူဝ်ႇၶဝ် ယဝ်ႉၵေႃႈ လၢႆလၢႆတီႈၶႃႈၼေႃႈ ၺႃးၽေးၽႅၼ်ႇလိၼ်ဝႆယဝ်ႉ ဢမ်ႇၸႂ်ႈၶႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ၺႃးၾူၼ်လူမ်းလူင်ထႅင်ႈ ႁဵတ်းၼႆဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းၵၢင်ၶမ်ႈ 8 မူင်းပၢႆၼၼ်ႉၶႃႈ ၾူၼ်လူင်လူမ်းလူင်မႃးတီႈ တိူင်းၸႄႈၵႅင်းလႄႈ တိူင်းတႃႈလိူဝ်ႇ ဢၼ်လႆႈထူပ်းၽေးၽႅၼ်ႇလိၼ်ဝႆဝႆႉ ႁၢဝ်ႈႁႅင်းၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈ။ ဝၢႆးလင်သေ ထူပ်းၽေးၽႅၼ်ႇလိၼ်ဝႆယဝ်ႉၶႃႈၼေႃႈ ၽႅၼ်ႇလိၼ် ဢၼ်ဝႆမႃးၸွမ်းလင်ထႅင်ႈၵေႃႈ မီးဢၼ်ႁွင်ႉဝႃႈ aftershock ႁဵတ်းၸိူင်ႉၼႆၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇႁတ်းယူႇတီႈၼႂ်းႁိူၼ်းၼႂ်းယေး ဢွၼ်ၵၼ်တင်ႈသုမ်ႉတင်ႈသွင်း ဢွၼ်ႁႅဝ်ၵေႃႈ ယူႇၸွမ်းႁိမ်းၶၢင်ႈတၢင်းဝႃႈ ၸွမ်းၵၢင်ပၢင်ႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆ။ မိူဝ်ႈၶမ်ႈဝႃးၼႆႉသမ်ႉ ၾူၼ်လူင်လူမ်းလူင်ၼႆႉ ပေႇၸႂ်ၼႆၶႃႈၼေႃႈ။ သုမ်ႉတီႈၼွၼ်းၼႆႉၵေႃႈ လႆႈလူႉလႅဝ်ၵႂႃႇ ၸိူင်ႉၼႆၵေႃႈ မီးတင်းၼမ် ႁဵတ်းၼႆဢေႃႈ ပီႈၼွင်ႉၶႃႈ။ ၾူၼ်လူမ်းလူင်ၼႆႉ ႁႅင်းဝႆႉဝႃႈ မိူဝ်ႈၶမ်ႈဝႃးၼႆႉၶႃႈၼႃႇ။ ၶႃႈ ၼႆႉၵေႃႈ သမ်ႉပေႃးဢမ်ႇႁူႉ တေလႆႈဝႃႈၸိူင်ႉႁိုဝ်ၶႃႈၼေႃႈ။ လွင်ႈတၢင်းယၢပ်ႇၽိုတ်ႇႁၼ်ယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းတႄႉ ႁဵတ်းၼႆၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ လွင်ႈလူႉသုမ်းလူင် ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 လိူၼ်ထူၼ်ႈထီႉ 3 ပီ 2025 တီႈပူၼ်ႉမႃးၼၼ်ႉၶႃႈၼေႃႈ။ ၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇ မျၢၼ်ႇမႃႇၼၢဝ်းၶႃႈၼေႃႈ လႆႈၵဵပ်းႁွမ်တႅမ်ႈတၢင်ႇဝႆႉၶႃႈ။ ႁိူၼ်းတိုၵ်းဢၼ်လႆႈလူႉၵွႆၵႂႃႇၼႆႉၶႃႈၼႃႇ မီး 5223 ဢႃႇ ပီႈၼွင်ႉႁဝ်း ႁိူၼ်းတိုၵ်းလူင်ၼႆႉၶႃႈၼႃႇ။ ၵမ်းၼႆႉၶႃႈၼေႃႈ ႁူင်းႁဵၼ်းၶႃႈ ဢၼ်လႆႈလူႉၵွႆၵႂႃႇၼႆႉ မီး 1824 လင်ၼႆၶႃႈဢေႃႈ။ ၵမ်းၼႆႉ ၸေႇတီႇၵွင်းမူးၶႃႈ 4827 ၶႃႈ။ ၶူဝ်ၼေႃႈ ၶူဝ်ၼႆႉ 169 လင်ၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းဢၼ်လႆႈလူႉသဵင်ႈသၢႆၸႂ်ၼႆႉ ပဵၼ်ၵႂႃႇ 3455 ၶႃႈ။ ဢၼ်လႆႈႁပ်ႉမၢတ်ႇၸဵပ်းဝႆႉမီး 4840 ဢၼ်ႁၢႆလၢႆဝႆႉမီး 214 ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ႁူင်းယႃၶႃႈၼေႃႈ ႁူင်းယႃဝႃႈသင်ဝႃႈၸိူင်ႉၼႆ 167 ၽၢႆ 198 ဝႃႈၼႆၶႃႈ။ ၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် လွင်ႈလူႉသုမ်းလူင် ဝႃႈႁဵတ်းၼႆဢေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ သွၼ်ဝႃႈ ဢေႇၶႃႈၼေႃႈ ဢၼ်လႆႈလူႉၵွႆလူႉသုမ်းၵႂႃႇၼႆႉ ႁဵတ်းၼႆၶႃႈၼေႃႈ။ ၽေးသၽႃႇဝ ၽေးၽႅၼ်ႇလိၼ်ဝႆ ပွၵ်ႈၵမ်းၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉ မီးၼင်ႇၼႆၵူၺ်းၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တေယွၼ်းမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ သူင်ႇမႃးတၢင်း ယူႇထုပ်ႉ ၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႉတၢင်ႇမႃးလႆႈၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ ပီႈႁဝ်းၶႃႈ တႅမ်ႈမႃးၶႃႈၼေႃႈ။ ပီႈႁဝ်းၶႃႈ ၵေႃႉၼိုင်ႈၶႃႈ ပီႈၸၢႆးလိူၼ်မိူင်းၼႆၶႃႈ။ ယဝ်ႉၼႆ ပေႃးၶႃႈ ဢွၵ်ႇသဵင်ၽိတ်းၶႂၢမ်းပၼ်ဢိတ်းၼိုင်ႈ။ ၵူၼ်းဢၼ်ပၢႆႈလွတ်ႈတၢင်းတၢႆ ဢၼ်ဝႃႈၼၼ်ႉ ဢမ်ႇမီးၼႂ်းလေႃးၵလူင်ၼႆႉၼႆၼေႃႈ။ ဢေႃႈၶႃႈ ပေႃးဝႃႈမႃးဝႃႈၸိူင်ႉၼႆၵေႃႈ ထၢမ်ဝႃႈၸႂ်ႈႁႃႉ မၼ်းၵေႃႈမႅၼ်ႈယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၵေႃႈ မၼ်းပႆႇထိုင်ၵိင်ႇၶၢဝ်းမၼ်းႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ပဵၼ်ယွၼ်ႉၽီငရၢႆး ဢုပ်ႉမိူင်းၶႃႈယဝ်ႉၼႆၼေႃႈ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး ပီႈၸၢႆးႁဝ်းၶႃႈၼေႃႈ။ မႃးထႅင်ႈၵေႃႉၼိုင်ႈၶႃႈ ပီႈၶမ်းသႃႇၼႆၼေႃႈ တႅမ်ႈမႃးဝႃႈ လီမေႃၸႂ်ၸွမ်းတႄႉယဝ်ႉ ၸႂ်ႈယဝ်ႉၶႃႈၼေႃႈ။ လွင်ႈလူႉသုမ်းပွၵ်ႈၵမ်းၼႆႉၵေႃႈ တေလႆႈဝႃႈ ႁၢဝ်ႈၵႅမ်ႉတႄႉတႄႉၼႆၶႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈၶႃႈၼေႃႈ ပီႈၸၢႆးၸၢႆး တႅမ်ႈမႃးဝႃႈ ၶုၼ်မိူင်းဢမ်ႇလီၼၼ်ႉၼႃႇ ၼႆဝႃႈ။ ယဝ်ႉၵေႃႈ မႃးထႅင်ႈၵေႃႉၼိုင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ်ထွမ်ႇယူႇၶႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇၶၢဝ်ႇယူႇတႃႇသေႇၵူႈဝၼ်းၼႆၶႃႈ။ ပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၶႃႈ တီႈ ယူႇထုပ်ႉ ၼႆၶႃႈၼေႃႈ ၵေႃႈယွၼ်းမွၵ်ႇႁွင်ႉၵူႈၵေႃႉ မႃးတိတ်းတၢမ်း ၾေႃးလူဝ်း သေၵမ်းၼႆၶႃႈ။ ႁဝ်းၶႃႈတေလႆႈဢုပ်ႇဢူဝ်းၵၼ်ၶႃႈၼေႃႈ။ တၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈၼႆၵေႃႈ ဢၢၼ်ႇယူႇတႃႇသေႇၸိူင်ႉၼႆၶႃႈ။ ပီႈၼွင်ႉၶႃႈ ၵေႃႉၼိုင်ႈၶႃႈၼေႃႈ ပီႈၸၢႆးသၢႆလႅင်းႁဝ်းၵေႃႈ ပၼ်တၢင်းႁၼ်ထိုင်မႃးဝႃႈ မၼ်းပဵၼ်သၽႃႇဝယဝ်ႉၼႆၼေႃႈ ယွၼ်ႉပိူဝ်ႈၽူႈ ၼႆႉ ဢၼ်ၼႆႉၵေႃႈ လွင်ႈႁဵတ်းသၢင်ႈၶွင်ၽူႈၼမ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ ဢၼ်ႁဵတ်းတေႃႇၸၢဝ်းၶိူဝ်းဝႃႈသင်ဝႃႈၼႆၼေႃႈ ၵေႃႈယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႃႇ ၽႂ်လႂ်တီႈမီးၵႂၢမ်းထၢမ် ပေႃးဝႃႈပီႈၼွင်ႉၶႃႈထၢမ်တၢင်ႇတီႈ သၢႆမွၵ်ႇႁွမ်တွပ်ႇဢေႃႈၼႆ မႃးတီႈ ယူႇထုပ်ႉ ၶႃႈၼႃႇ။ ပေႃးဝႃႈၼႂ်း ယူႇထုပ်ႉ ၼႆႉၶႃႈ တွပ်ႇတႃႇသေႇဢေႃႈၶႃႈ ၸဵဝ်းလႆႈၼၢၼ်းၵူၺ်းၼႆၶႃႈၼေႃႈ။ ပေႃးဢမ်ႇၵႂႃႇတၢင်းလႂ်တႄႉၵေႃႈ ဢၢၼ်ႇယူႇၵူႈဝၼ်းၼႆၶႃႈဢေႃႈ။ လီၵူဝ်ၼႃႇၶႃႈၼေႃႈ ၽေးသၽႃႇဝၼႆႉ ဢမ်ႇႁူႉတေလႆႈႁဵတ်းႁိုဝ် ၸႂ်ႈယဝ်ႉၶႃႈ လီၵူဝ်တႄႉတႄႉၶႃႈဢေႃႈ။ ၽေးသၽႃႇဝၼႆႉ မိူဝ်ႈလဵဝ်ၵေႃႈ ႁၢဝ်ႈၵႅမ်ႉမႃးတိၵ်းတိၵ်းယဝ်ႉၶႃႈၼေႃႈ။ ငဝ်းလၢႆးၾူၼ်လူမ်းပဵၼ်ႁိုဝ်ၽွင်ႈ။ ငဝ်းလၢႆးၾူၼ်လူမ်းၼႆႉတႄႉၵေႃႈ ပႆႇလႆႈတူၺ်းၶၢဝ်ႇတႄႉၶႃႈၼႆႉ။ ယဝ်ႉၵေႃႈ ပီႈႁဝ်းၶႃႈၵေႃႉၼိုင်ႈၶႃႈၼေႃႈ တႅမ်ႈမႃးတီႈၶၢဝ်ႇ ဢၼ်ဝႃႈ ၸိူဝ်းတေၶဝ်ႈမိူင်းထႆးၼၼ်ႉ တေလႆႈသူင်ႇၶေႃႈမုၼ်းလူင်ႈၼႃႈၼႆၼေႃႈ တႅမ်ႈမႃးဝႃႈ ၽယုမ်ႇၵေႃႈမၼ်းငိူဝ်ႈၼႆၶႃႈဝႃႈ။ ဢၼ်ၼႆႉၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉဝႃႈ ၽယုမ်ႇ ယုမ်ႇၼႆႉ မၢႆထိုင်ဝႃႈ ယုမ်ႇတၢင်းၶေႃႈပိုၼ်ၽၢဝ်ႇႁႃႉ ဢမ်ႇၼၼ်ၵေႃႈ ယုမ်ႇတီႈသၢႆမွၵ်ႇၶဝ်မႃးပိုၼ်ၽၢဝ်ႇႁႃႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ဢၼ်တီႈၶႃႈၶႂ်ႈလၢတ်ႈတႄႉၵေႃႈ ၶေႃႈမုၼ်းတီႈဢၼ်ၶႃႈဢဝ်မႃးပိုၼ်ၽႄႈၼႆႉ ပဵၼ်လွင်ႈတႄႉၶႃႈ။ ယူႇတီႈႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ် ပိူၼ်ႈဢွၵ်ႇမႃးပိုၼ်ၽႄႈ။ ပေႃးယဝ်ႉၵေႃႈ ပိူင် ပထ 4 ၼႆႉ ပိူၼ်ႈတေတႄႇလိူၼ်ၼႃႈၶႃႈၼႃႇ လိူၼ်ထူၼ်ႈထီႉ 5 ဝၼ်းထီႉ 1 ၼႆၶႃႈ။ ဢေႃႈ ဢမ်ႇၸႂ်ႈလိူၼ်ထူၼ်ႈထီႉ 4 ပွင်ႇဝႃႈ လိူၼ်ၼႆႉၼႆႉ ပီႈၼွင်ႉၶႃႈ ၵႂႃႇမႃးၵေႃႈ လႆႈမိူၼ်ပၵ်းၵဝ်ႇပိူင်ၵဝ်ႇၵူၺ်း။ ၵူၺ်းၼႃႇဝႃႈ ပေႃးဝႃႈတႄႇလိူၼ်ၼႃႈၵႂႃႇၼႆတႄႉၵေႃႈ ပိူၼ်ႈတေတႄႇႁႂ်ႈလူင်းသဵၼ်ႈၸိုဝ်ႈ လူင်းၶေႃႈမုၼ်းလူင်ႈၼႃႈယဝ်ႉ ဝႃႈႁဵတ်းၼႆၶႃႈ။ ပေႃးဝႃႈဢမ်ႇမီးလွင်ႈလႅၵ်ႈလၢႆႈၶႃႈၼႃႇ ဢၼ်ၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉၼၼ်ႉၶႃႈၼႃႇ။ ၵေႃႈယႃႇပေတူၵ်းၸႂ်ၶႃႈၼႃႇ။ ပေႃးဝႃႈထၢမ်ဝႃႈ မၼ်းယၢပ်ႇႁႃႉ မၼ်းၵေႃႈဢမ်ႇယၢပ်ႇၶႃႈ။ လၢႆလၢႆမိူင်း ပိူၼ်ႈၵေႃႈႁဵတ်းၵၼ်ယူႇ ၸိူင်ႉၼင်ႇတီႈၶႃႈ သျႄးၼႄပၼ်ပီႈၼွင်ႉၶႃႈၼၼ်ႉယဝ်ႉၶႃႈ။ မိူၼ်ၼင်ႇၶႃႈၵေႃႈ ႁဝ်းၵႂႃႇသိင်ႇၵပူဝ်ႇၼႆႉ ႁဝ်းၶႃႈၵေႃႈလႆႈတႅမ်ႈလူင်ႈၼႃႈၶႃႈ ၼိူဝ်ဢွၼ်ႇလၢႆးၶႃႈ။ မၼ်းတေမီးဝႅပ်ႉသၢႆႉလိင်ႉၼေႃႈ။ ဢၼ်ၼႆႉမၼ်းၵေႃႈယင်းငၢႆႈ ႁဝ်းၶႃႈသၵႅၼ်ႇ QR ၶူတ်ႉၵေႃႈလႆႈ သၵႅၼ်ႇၶဝ်ႈၵႂႃႇယဝ်ႉၼႆ ႁဝ်းၵေႃႈတႅမ်ႈၸိုဝ်ႈတႅမ်ႈသဵင်ႁဝ်းၶႃႈသေ ယဝ်ႉၵေႃႈပၼ်ၶေႃႈမုၼ်း ဢၼ်တီႈၶဝ်ထၢမ်ဝႆႉ ႁဝ်းတေၵႂႃႇတီႈလႂ် တေၵႂႃႇၼွၼ်းတီႈလႂ် မၢႆႁိူဝ်းမိၼ်ႁဝ်းၶႃႈပဵၼ်မၢႆသင်သင်ၼႆ ႁဝ်းၵေႃႈထႅမ်ပၼ်ၵႂႃႇ ႁဵတ်းၸိူင်ႉၼၼ်ၵူၺ်း မၼ်းၵေႃႈဢမ်ႇယၢပ်ႇၶႃႈၼေႃႈ။ မိူၼ်ၼင်ႇၵႂႃႇသိင်ႇၵပူဝ်ႇ ၵႂႃႇဢိၼ်းတူဝ်း ၵႂႃႇလၢႆလၢႆတီႈၼႆႉ မၼ်းလႆႈထႅမ်ၶႃႈ။ ဢဝ်ပႃးၸဵမ်တီႈမိူင်းၶႄႇၶႃႈၼႃႇ မိူဝ်ႈဢၼ်တီႈၶႃႈၶဝ် ဢၼ်ၼၼ်ႉတႄႉ မိူဝ်ႈပၢႆပီ 2023 ၶႃႈၼေႃႈ။ ၵႂႃႇထိုင်ယဝ်ႉၼႆၵေႃႈ တေလႆႈ ၾႄႉၾွမ်ႇၶႃႈၼေႃႈ တေလႆႈတႅမ်ႈၾွမ်ႇ ၸိူင်ႉၼႆၶႃႈၼေႃႈ။ မၼ်းတေမီးၾွမ်ႇပၼ် တီႈၵႂၢင်းႁိူဝ်းမိၼ် တီႈတႃႈႁိူဝ်းမိၼ် တီႈမိူင်းၶႄႇတႄႉၵေႃႈ ပဵၼ်ႁဵတ်းၼၼ် မိူဝ်ႈပၢႆပီ 2023 ပေႃးဝႃႈမီးလွင်ႈလႅၵ်ႈလၢႆႈတႄႉၶႃႈၼႃႇ။ မိူၼ်ၸိူင်ႉၼင်ႇသိင်ႇၵပူဝ်ႇၵေႃႈ ပူၼ်ႉမႃးဢမ်ႇပေႃးႁိုင်သင်ၼႆၵူၺ်း လႆႈသႂ်ႇၾွမ်ႇၸိူင်ႉၼႆမိူၼ်ၵၼ်ယဝ်ႉ ႁဵတ်းၼႆၶႃႈ။ ပိူၼ်ႈၶႂ်ႈႁူႉဝႃႈ ၵူၼ်းဢၼ်တီႈၶဝ်ႈမႃးၼႂ်းမိူင်းၼႆႉ ပဵၼ်ၽႂ်ၸိုဝ်ႈဝႃႈႁိုဝ် ပေႃးမီးသင်သင်ၵေႃႈ တေလႆႈၸွမ်းႁႃငၢႆႈၼၼ်ႉၶႃႈၼႃႇ။ ပဵၼ်ႁဵတ်းၼႆၶႃႈ။ မႃးထႅင်ႈၶႃႈၼေႃႈ သိုၵ်းမၢၼ်ႈၼႆႉ လိူဝ်သေဢမ်ႇၸွႆႈထႅမ်ၵူၼ်းမိူင်းၸဝ်ႈၵဝ်ႇယဝ်ႉ တေႃႇပိူၼ်ႈမႃးၸွႆႈထႅမ်ၵေႃႈ ယင်းတိုၵ်ႉႁႄႉႁၢမ်ႈ ၼၼ်ႉယဝ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉၶႃႈ ထႅင်ႈၵေႃႉၼိုင်ႈၶႃႈၼေႃႈ ပၼ်တၢင်းႁၼ်ထိုင်မႃးဝႃႈ ၵဵဝ်ႇၵပ်းလူၺ်ႈလွင်ႈ ဝူတ်ႈဝဵၼ်းၵၢမ်ႇ ဢႃႇသင်ဝႃႇၸိူဝ်းၼႆႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈတေၶႂ်ႈယွၼ်းလၢတ်ႈ ၸွမ်းၼင်ႇတီႈဢၼ်ၶႃႈဝူၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၢင်ၵေႃႉၵေႃႈတေႁၼ်ထိုင်ဝႃႈ မႅၼ်ႈ၊ မၢင်ၵေႃႉၵေႃႈႁၼ်ထိုင်ဝႃႈ ဢမ်ႇမႅၼ်ႈၼႆတႄႉၵေႃႈ ဝႆႉႁႄႉၵွၼ်ႇၶႃႈၼေႃႈ။ ပဵၼ်ပၢႆးဝူၼ်ႉလႄႈ တၢင်းႁၼ်ထိုင်သုၼ်ႇတူဝ်ၶႃႈ ပေႃးတွၼ်ႈၼိုင်ႈၵူၺ်းၼႆၶႃႈၼေႃႈ။ ပေႃးဝႃႈထၢမ်ဝႃႈ ၶႃႈၸွင်ႇယုမ်ႇႁႃႉၼႆ လွင်ႈဝူတ်ႈဝဵၼ်းၵၢမ်ႇၸိူင်ႉၼႆတႄႉ ၶႃႈႁဝ်းယုမ်ႇၼႃႇ။ ပေႃးလၢတ်ႈၸိူင်ႉၼႆ ပီႈၼွင်ႉၶႃႈၵေႃႈတေတူၵ်းၸႂ် ဢူဝ်ႈ ႁဵတ်းသင်ဝႃႈၼၼ်လႃႇၼႆ။ ၶႃႈယုမ်ႇတႃႇသေႇဝႃႈ ၵူၼ်းႁဝ်းၶႃႈ ဢၼ်တီႈႁဝ်းၶႃႈၵိူတ်ႇမႃးၸၢတ်ႈၼႆႉသေလႄႈ ႁဝ်းၶႃႈလႆႈမႃးႁူပ်ႉထူပ်းၵၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်ပေႃႈမႄႈပီႈၼွင်ႉၵၼ် ဢူၺ်းၵေႃႉဢူၺ်းသေႇ ၵူၼ်းၼႂ်းတူင်ႇဝူင်းလဵဝ်ၵၼ် ပႃးၸဵမ်ၵေႃႉၵူႈၵၼ် ဝႃႈသင်ဝႃႇၸိူဝ်းၼႆႉၼႆၶႃႈၼေႃႈ။ မၼ်းပဵၼ်ယွၼ်ႉပိူဝ်ႈဝႃႈ ႁဝ်းၶႃႈၼၼ်ႉလႆႈႁူမ်ႈႁဵတ်းသၢင်ႈပႃႇရမီႇ ၸွမ်းၵၼ်မႃးၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈလီႁႃႉ လွင်ႈဢမ်ႇလီႁႃႉ ပေႃးဝႃႈပဵၼ်လွင်ႈလီၼႆၵေႃႈ မႃးၺႃးၵၼ်ၸၢတ်ႈၼႆႉၵေႃႈ ႁဵတ်းႁႂ်ႈယူႇႁူမ်ႈႁွမ်းၸွမ်းၵၼ် ၼင်ႇမီးတၢင်းသိူဝ်း မီးတၢင်းၵျေႃႇ တၢင်းမူၼ်ႈတၢင်းသိူဝ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈၵွင်ႉၵဵဝ်ႇၵၼ်လႄႈ မၼ်းၵေႃႈၸင်ႇလႆႈမႃးၺႃးၵၼ် ၼႂ်းၸၢတ်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ ထၢမ်မႃးဝႃႈ ဢၼ်ပဵၼ်ၸိူင်ႉၼႆၼႆႉ ယွၼ်ႉပိူဝ်ႈလွင်ႈႁဵတ်းသၢင်ႈ ၽူႈၼမ်းႁႅင်ႈလႄႈ မႃးၺႃးသင်ၸိူင်ႉၼႆၼႆၼေႃႈ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၶႃႈၼေႃႈ။ ၵမ်းၼႆႉ မၢင်ၵေႃႉၵေႃႈဝႃႈ ႁဵတ်းသင်လႄႈ မႃးၺႃးၵၼ် ႁဵတ်းသင်လႄႈ ႁဝ်းလႆႈမႃးမီးတီႈမိူင်းၼႆႉ မႃးၵိူတ်ႇတီႈမိူင်းၼႆႉ မၢင်ၵေႃႉၵေႃႈ မီးၵႂၢမ်းထၢမ်ႁဵတ်းၼႆၶႃႈၼေႃႈ။ ၸိူင်ႉဝႃႈၵေႃႈ မိူဝ်ႈၵႆႈၶႃႈၼေႃႈ မၼ်းၵေႃႈတေမီးသင်သေလွင်ႈလွင်ႈ တီႈၵွင်ႉၵဵဝ်ႇၵၼ်မႃး ၸဵမ်မိူဝ်ႈၵွၼ်ႇ မိူဝ်ႈသိုၼ်း မိူဝ်ႈၸၢတ်ႈၵွၼ်ႇ ဝႃႈသင်ဝႃႇၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈ ႁဵတ်းၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈႁႃႉ မိူၼ်ၼင်ႇၵူၼ်း သထေးၶဝ်ၼႆႉၼႃႇ သထေးလူင်ၶဝ်ၸိူဝ်းၼႆႉၼႆႉ မၢင်ၵေႃႉၼႆႉ ဢမ်ႇမီးလုၵ်ႈၼေႃႈ ဢမ်ႇမီးလုၵ်ႈ ပေႃးမီးၵေႃႈ မီးၼိုင်ႈၵေႃႉၵူၺ်းၼႆ တႃႇတေၸပ်းတွင်ႉ တႃႇတေပွႆႇမီးလုၵ်ႈၼႆၵေႃႈ မၼ်းၵေႃႈယၢပ်ႇၼႃႇၼေႃႈ ယၢပ်ႇတႄႉယၢပ်ႇဝႃႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ မိူဝ်ႈပွၵ်ႈၼိုင်ႈၶႃႈၵေႃႈ လႆႈထွမ်ႇငိၼ်း ၽူႈႁူႉၶဝ်ၶႃႈၼေႃႈ ၽူႈပၼ်တြႃးၶဝ်သင်ၶဝ် ပိူၼ်ႈၵေႃႈမႃးၶႆႈၼႄ ၵူၼ်းၼိုင်ႈၵေႃႉၼႆႉ တႃႇတေၵႂႃႇၵိူတ်ႇလႆႈတီႈ ၽူႈမၢၵ်ႈၵူၼ်းမီးႁႃႉ ပိုၼ်ႉတီႈဢၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆ ပႃႇရမီႇၵေႃႈတေလႆႈသုင် တေလႆႈပဵၼ်ၵူၼ်းတီႈမီးၵုသူဝ်ႇပႃႇရမီႇလႄႈ ၸင်ႇၸၢင်ႈၵႂႃႇၵိူတ်ႇလႆႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈပဵၼ်ႁဵတ်းၼၼ်ယဝ်ႉၶႃႈ။ လွင်ႈႁဵတ်းသၢင်ႈၵူႈသမ်ႇသႅၼ်းပိူင်ႁဝ်းၶႃႈၼႆႉ မၼ်းၸပ်းတူဝ်ၸပ်းၶိင်းႁဝ်းၵႂႃႇၼၼ်ႉယဝ်ႉၼေႃႈ။ ပေႃးဝႃႈၵုသူဝ်ႇပႃႇရမီႇႁဝ်းယႂ်ႇသုင် ႁဝ်းမီးၵုသူဝ်ႇၼႆၵေႃႈ ႁဝ်းၵေႃႈတေၺႃးတီႈလီၼႆ ပိူၼ်ႈတႄႉၵေႃႈၼႄႉၼမ်းဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵွပ်ႈၼၼ်လႄႈ ဢၼ်ၼႆႉတႄႉၵေႃႈ မၼ်းပၼ်ၶေႃႈသွၼ်ဝႃႈၸိူင်ႉႁိုဝ်ၼႆ မိူဝ်ႈႁဝ်းၶႃႈမီးသၢႆၸႂ် မီးတိုဝ်ႉတၢင်းယူႇၼႆ ၶတ်းၸႂ်ႁဵတ်းသၢင်ႈဝႆႉလွင်ႈလီၶႃႈၼေႃႈ။ ဢမ်ႇဝႃႈတေပဵၼ် ဝူၼ်ႉလီ လၢတ်ႈလီ ႁဵတ်းလီ ပေႃးဝႃႈႁဝ်းၶႃႈႁဵတ်းလီ လွင်ႈလီၼႆႉ မၼ်းတေၵႂႃႇၸွမ်းႁဝ်းသေလႄႈ တေဢွၼ်ဢဝ်ႁဝ်းၶႃႈၼၼ်ႉ ၵႂႃႇႁူပ်ႉၵႂႃႇၺႃးၵူၼ်းလီ ပိုၼ်ႉတီႈတီႈလီ တီႈယူႇသဝ်းတီႈလီ တီႈဢၼ်ၶိုၼ်ႈယႂ်ႇၼႆၼၼ်ႉၶႃႈ တႄႉၵေႃႈယုမ်ႇယမ်ၸိူင်ႉၼႆၼႆၼေႃႈ။ ပီႈၼွင်ႉၶႃႈလူး ၸွင်ႇယူႇမႃး ဢုပ်ႇဢူဝ်းၵၼ်ဢိတ်းၶႃႈၼႆၼေႃႈ။ ႁဵတ်းသင်ၼႆၶႃႈ ၾၢင်ႉတူၺ်းၶႃႈၼေႃႈ မိူၼ်ၸိူင်ႉၼင်ႇ မၢင်မိူင်း မၢင်မိူင်းၼႆႉ မၼ်းႁဵတ်းသင်ၼႆ ၼႂ်းလူၵ်ႈလုမ်ႈၾႃႉၼႆႉ မၼ်းၵေႃႈမီးသႃႇသၼႃႇလၢႆသႃႇသၼႃႇၶႃႈၼေႃႈ။ သႃႇသၼႃႇဢမ်ႇမိူၼ်ၵၼ်ဝႃႈၼႆသေတႃႉ ၵူၺ်းၼႃႇ ပေႃးႁဝ်းမႃးတူၺ်းလွင်ႈႁဵတ်းတၢင်းသၢင်ႈပိူၼ်ႈၼႆႉၼႆ ပိူၼ်ႈၵေႃႈၶတ်းၸႂ်ႁဵတ်းတၢင်းလီ ႁင်းၽႂ်ႁင်းမၼ်းၶႃႈၼႃႇ။ မိူၼ်ၼင်ႇ ၽူႈမၢၵ်ႈၵူၼ်းမီးၶဝ်ၶႃႈၼေႃႈ ဢၼ်ၸိုဝ်ႈသဵင်ယႂ်ႇၼႆႉ ပိူၼ်ႈတေႁဵတ်းၾွင်ႇတေးသျိၼ်းၶႃႈၼေႃႈ ႁဵတ်းမူႇလၼိထိ ၸွႆႈထႅမ်ပၼ်ၵူၼ်းထူပ်းၽေး ၸွႆႈထႅမ်ပၼ်ငိုၼ်းတိုၼ်းပၢႆးပိင်ႇၺႃႇၼႆၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ လႆႈႁပ်ႉငိုၼ်းတိုၼ်းၼႆ ႁဝ်းၵေႃႈလႆႈၵႂႃႇၶိုၼ်ႈႁဵၼ်း ဝႃႈသင်ဝႃႈၸိူင်ႉၼႆၼႆ ဢၼ်ၼႆႉမၼ်းပဵၼ်လွင်ႈႁဵတ်းသၢင်ႈပႃႇရမီႇတင်းသဵင်ႈၶႃႈၼေႃႈ။ ပေႃးႁဝ်းမႃးတူၺ်း မိူၼ်ၸိူင်ႉၽူႈယႂ်ႇၵူၼ်းလူင်တႆး ၽူႈမၢၵ်ႈမီးလူင်ၼႆ ဢၼ်ၸွႆႈထႅမ်ၼႂ်းတွၼ်ႈၸိူဝ်းၼႆႉၵေႃႈ ၶႃႈယုမ်ႇယမ်ဝႃႈၵေႃႈတေမီးယူႇၼၼ်ႉၼႃႇၼေႃႈ။ မၼ်းၵေႃႈပဵၼ်လွင်ႈႁဵတ်းသၢင်ႈပႃႇရမီႇ ပေႃးႁဵတ်းသၢင်ႈပႃႇရမီႇဝႆႉၼမ်ၼမ်ၵေႃႈ ၼၼ်ႉယဝ်ႉၶႃႈ မၼ်းၵေႃႈတေႁႄႉၸၢတ်ႈပၢၼ်ၼႆႉၵႂႃႇၸူးတီႈလီလီၼႆၼႃႇၼေႃႈ။ ပေႃးဝႃႈႁဝ်းၶႃႈႁဵတ်းဢမ်ႇလီဢမ်ႇသင်ၼႆၵေႃႈ မၼ်းၵေႃႈတေဢွၼ်ႁဝ်းၵႂႃႇၼႂ်းဢၼ်တီႈၵိုင်ႇငၢမ်ႇတင်းႁဝ်းၼၼ်ႉယဝ်ႉ ႁဵတ်းၸိူင်ႉၼႆယဝ်ႉၶႃႈ။ ဢၼ်ၼႆႉတႄႉပဵၼ်တၢင်းႁၼ်ထိုင် ပေႃးတွၼ်ႈၼိုင်ႈၵူၺ်းၶႃႈၼႃႇ ၼႂ်းတွၼ်ႈဢုပ်ႇဢူဝ်းၵၼ်ၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။